မႂ်ႇသုင်ၶႃႈ မိူဝ်ႈလဵဝ် ၶၢဝ်းႁွၼ်ႉၶၢဝ်းမႆႈၵေႃႈ ၸမ်ထိုင်မႃးယဝ်ႉ။ ႁဝ်းၶႃႈ ၵိုင်ႇလီလႆႈႁူႉလႆႈႁၢင်ႈႁႅၼ်းဝႆႉၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈတေလွတ်ႈၽေးလႄႈ ၶူဝ်းႁိူၼ်းၶူဝ်းယေးႁဝ်းၶႃႈၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇၾၢင်ႉတိူၼ်ထိုင်ၵူၼ်းဝၢၼ်ႈၵူၼ်းမိူင်းဝႃႈ တႄႇဢဝ်ပၢႆလိူၼ်ထူၼ်ႈ 2 ၼႆႉၵႂႃႇ ၶၢဝ်းမႆႈၵေႃႈႁွတ်ႈထိုင်မႃးယဝ်ႉၼႆသေလႄႈ တေၸၢင်ႈႁဵတ်းႁႂ်ႈလၢႆလၢႆပိုၼ်ႉတီႈၼႆႉ တႄႇမႆႈယဝ်ႉၼႆၶႃႈဢေႃႈ။ ၽွင်းမိူဝ်ႈၾိင်ႈၾႃႉရႃႇသီႇလႅၵ်ႈလၢႆႈယူႇၼႆႉ ယွၼ်းႁႂ်ႈၵူႈၵေႃႉ လုမ်းလႃးတူၺ်းထိုင်ပၢႆးယူႇလီၽႂ်မၼ်းပႃးသေၵမ်းၼႆၶႃႈ။ ဢၼ်တီႈႁဝ်းၶႃႈၵိုင်ႇလီလႆႈႁၢင်ႈႁႅၼ်းဝႆႉမိူဝ်ႈလဵဝ်ၼႆႉ သမ်ႉပဵၼ်သင်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ ၶေႃႈထီႉၼိုင်ႈၼႆႉ တွၼ်ႈတႃႇႁိူၼ်းယေးတီႈဢၼ်မီးဝႆႉတူၼ်ႈမႆႉၶႃႈၼေႃႈ ၵေႃႈႁႂ်ႈတႄႇ တႅပ်းၵိင်ႇ ဢမ်ႇၼၼ်ၵေႃႈ တီႈပိူၼ်ႈႁွင်ႉဝႃႈ တႅင်ႇၵိင်ႇတူၼ်ႈမႆႉ လႆႈယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈႁွတ်ႈထိုင်မႃး ၶိင်ႇၶၢဝ်းႁွၼ်ႉၶၢဝ်းမႆႈယဝ်ႉၼႆၸိုင် လူမ်းၵေႃႈမႃးၸွမ်းယဝ်ႉၼႆၶႃႈ။ ဢမ်ႇသၢင်ႇထုၵ်ႇၼၼ်ႉၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈ ၵိင်ႇမႆႉတူၼ်ႈမႆႉဝႃႈ ပၢႆႉဝႃႈသင်ဝႃႈၸိူင်ႉၼႆၼႆႉ မၼ်းလူမ်ႉႁႃႉသင်ႁႃႉ လႆႈၸိူင်ႉၼႆ လႆႈႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း လင်ၶႃးႁိူၼ်းယေးၽႂ်မၼ်းၶႃႈၼေႃႈဝႃႈ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း ပေႃးဝႃႈလူမ်းလူင်မႃးၼႆ လင်ၶႃးႁိူၼ်းႁဝ်းၶႃႈၼၼ်ႉ ၸွင်ႇမၼ်းတေၸၢင်ႈပိဝ်ၼႆၶႃႈၼေႃႈ။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်လင်ၶႃးႁဝ်းၶႃႈတေဢမ်ႇပိဝ်ၼၼ်ႉၼႆၵေႃႈ တႄႇတူၺ်းလႄႈတႄႇထတ်းၵႂႃႇလႆႈယဝ်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းတွၼ်ႈထီႉသၢမ်ၶႃႈ ႁၢင်ႈႁႅၼ်းဝႆႉၽတ်ႉလူမ်းဝႃႈ ဢႄးၵွၼ်း ႁိူၼ်းယေးၽႂ်မၼ်းၼႆဢေႃႈ။ မၢင်ၸိူဝ်းၵေႃႈမီးဝႆႉယဝ်ႉ ဢမ်ႇလႆႈၸႂ်ႉႁိုင်ယဝ်ႉၼႆၶႃႈၼေႃႈ တေဢဝ်မႃးလၢင်ႉၽတ်ႉလူမ်းဝႃႈ လၢင်ႉၶိူင်ႈဢႄးဝႃႈ ႁၢင်ႈဝႃႈၸိူင်ႉၼႆၵေႃႈ ႁၢင်ႈႁႅၼ်းဝႆႉလႆႈယဝ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈ တွၼ်ႈထီႉသီႇၼႆၶႃႈ။ ႁဝ်းၶႃႈၼႆႉၵေႃႈ ထတ်းတူၺ်းၶႃႈၼေႃႈ ႁိမ်းႁွမ်းၼႂ်းပိုၼ်ႉတီႈဢၼ်ႁဝ်းၶႃႈယူႇ မိူၼ်ၸိူင်ႉၼင်ႇ တူၼ်ႈမႆႉတူၼ်ႈတွၵ်ႇၼႆၶႃႈၼေႃႈ ၶဝ်တႅမ်ႈဝႆႉဝႃႈ ၽိူမ်ႉထႅင်ႈပိုၼ်ႉတီႈသီၶဵဝ်ၼႆၶႃႈၼေႃႈ ၼင်ႇႁိုဝ်မၼ်းပေႃးတေတိူဝ်းၵတ်းယဵၼ် ဢၼ်ၶႂ်ႈဝႃႈၼႆႉတႄႉၵေႃႈ မိူၼ်ၸိူင်ႉဝႃႈ ၽုၵ်ႇတူၼ်ႈမႆႉဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ မၢင်တီႈမၢင်တၢင်းၼႆႉ မၼ်းပေႃးဢမ်ႇၶႂ်ႈမီးတူၼ်ႈမႆႉယဝ်ႉ ပေႃးဝႃႈတီႈၼႂ်းဝဵင်း ဢမ်ႇၼၼ်ၵေႃႈ ပိုၼ်ႉတီႈၸွမ်းဝတ်ႉၵျွင်းႁႃႉ ႁူင်းႁဵၼ်းႁႃႉ မီးတူၼ်ႈမႆႉတူၼ်ႈတွၵ်ႇၼမ်လႄႈ ၸိူင်ႉၼႆၵေႃႈ မၼ်းၵေႃႈႁဵတ်းႁႂ်ႈၵတ်းယဵၼ်ယဵၼ်ဢိတ်းၼိုင်ႈၼႆဢေႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၼႆၵေႃႈ ႁႂ်ႈႁဝ်းၶႃႈၼၼ်ႉ တိတ်းတၢမ်းထွမ်ႇၶၢဝ်ႇငၢဝ်း ၾိင်ႈၾႃႉရႃႇသီႇယူႇတႃႇသေႇၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၽေးသၽႃႇဝၼႆႉၵေႃႈ မၼ်းၵေႃႈၶႂ်ႈၵႅမ်ႈဝႆႉၶႃႈၼေႃႈ ၶႂ်ႈမႃးၵေႃႈ ၵမ်းၼိုင်ႈၵူၺ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈ ထွမ်ႇတူၺ်းၶၢဝ်ႇငၢဝ်းယူႇတႃႇသေႇၼႆၵေႃႈ ႁဝ်းၶႃႈၵေႃႈတေလႆႈႁူႉၶိုတ်းတၼ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ tmd.go.th တၢင်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉၶႃႈၼႃႇၶႃႈ သၢႆမွၵ်ႇႁွမ်တေၶႂ်ႈယွၼ်းၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ ဢၼ်ၼႆႉပဵၼ်တူဝ်ထူပ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မိူဝ်ႈပူၼ်ႉမႃးမွၵ်ႈ 3 ပီၸိူင်ႉၼႆၶႃႈယူႇၼေႃႈ။ မၼ်းပဵၼ်ၶၢဝ်းႁွၼ်ႉၶၢဝ်းမႆႈ ပိူၼ်ႈၵေႃႈမႃးပိုၼ်ၽၢဝ်ႇၼၼ်ႉၶႃႈလႄႈဝႃႈ ပီၼႆႉမၼ်းတေတိူဝ်းမႆႈၼႃႇ ၼႆၼၼ်ႉၼႃႇၼေႃႈ။ ႁဵဝ်ၵေႃႈ ႁဝ်းၵေႃႈဝူၼ်ႉဝႃႈ မၼ်းပဵၼ်ႁၢင်ႈယူႇၼၼ်ႉၶႃႈၼႃႇၼေႃႈ မၼ်းလႅပ်ႈတေၶၢမ်ႈၵႂႃႇလႆႈယူႇ ဢမ်ႇပဵၼ်သင် ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈထိုင်မႃးၶၢဝ်းႁွၼ်ႉၶၢဝ်းမႆႈၼႆႉ မၼ်းၵေႃႈမႆႈ မႆႈတႄႉမႆႈဝႃႈၶႃႈၼႃႇ။ ၼင်ႈယူႇၵေႃႈ ႁိူဝ်ႇၼႆႉ သမ်ႉပေႃးလႆလူင်းဝႆႉ ၼွၼ်းယူႇၵေႃႈပဵၼ်ႁိူဝ်ႇ မၼ်းႁွၼ်ႉတႄႉႁွၼ်ႉဝႃႈ မႆႈတႄႉမႆႈဝႃႈ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးဢႄးၵွၼ်းၼၼ်ႉၶႃႈၼႃႇၼေႃႈ။ ပိုတ်ႇၽတ်ႉလူမ်းယူႇ မၼ်းၵေႃႈဢမ်ႇပေႉၶႃႈ။ ၽတ်ႉလူမ်း ဢၼ်လူမ်းတီႈဢၼ်လုၵ်ႉမႃးတီႈၽတ်ႉလူမ်းၼၼ်ႉၵေႃႈ မၼ်းႁွၼ်ႉႁွၼ်ႉမႆႈမႆႈ ႁဵတ်းၸိူင်ႉၼႆၵူၺ်း ဢလူဝ်ႇမၼ်းၶၢၼ်ၸႂ်ၼႃႇ။ ၵမ်းၼႆႉ ပိူၼ်ႈၵေႃႈလၢတ်ႈဝႃႈ ပေႃးဝႃႈဝၼ်းၼႆႉၼႆႉ တေတိူဝ်းႁႅင်းဢႃႈ တၢင်းႁွၼ်ႉၼႆႉၼႆ ၶႃႈၵေႃႈဝူၼ်ႉဝႃႈ ဢဝ် ဢမ်ႇၶၢမ်ႇလႆႈယူဝ်ႉယူဝ်ႉ ႁဵတ်းၸိူင်ႉၼႆ ႁဵဝ်ၵေႃႈ တေၵႂႃႇႁႃသိုဝ်ႉ ဢၼ်ၶဝ်ဝႃႈ ၽတ်ႉလူမ်းဢၢႆၼမ်ႉ ႁဵတ်းၼႆၼႃႇ တေတိူဝ်းၵတ်းဢိၼ်ႇ တေတိူဝ်းၶႅၼ်းဢိၼ်ႇယူႇ ႁဵတ်းၼႆၼေႃႈ။ ၵမ်းၼႆႉၵေႃႈ ၵႂႃႇသိုဝ်ႉၶႃႈ။ ၽိူဝ်ႇဝႃႈၵႂႃႇၼႆၶႃႈၼႃႇ တီႈလႂ်ၵေႃႈဢမ်ႇမီးၶႃႈ ဢမ်ႇမီးၶၢႆသေတီႈ ၵွပ်ႈပိူဝ်ႈဝႃႈမၼ်းႁွၼ်ႉႁႅင်းၼႃႇ ၽူႈလႂ်ၽႂ်ၵေႃႈ ပိူၼ်ႈၵေႃႈမႃးသိုဝ်ႉႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆ ႁဵဝ်ၵေႃႈဢမ်ႇမီးၶႃႈ။ ၵႃႈၶၼ်သႅၼ်းလႂ်ၵေႃႈ မၼ်းမီး ႁဵတ်းၸိူင်ႉၼႆၼႆႉ ဢၼ်ၼႆႉၵေႃႈ ၶႂ်ႈယွၼ်းမႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈသေ ႁႂ်ႈပီႈၼွင်ႉႁဝ်းၶႃႈၶဝ် ၸၢင်ႈႁၢင်ႈႁႅၼ်းဝႆႉၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဝူၼ်ႉဝႃႈ ၽတ်ႉလူမ်းႁႃႉသင်ႁႃႉၼႆ ၵႃႈၶၼ်မၼ်းၵေႃႈ လႅပ်ႈတေဢမ်ႇပႆႇပေႃးၶိုၼ်ႈၵႃႈႁိုဝ်ၼေႃႈ ယွၼ်ႉဝႃႈမၼ်းတိုၵ်ႉတေတႄႇၶဝ်ႈ ၶၢဝ်းႁွၼ်ႉၶၢဝ်းမႆႈၵူၺ်း။ ပေႃးဝႃႈႁဝ်းၶႃႈပႂ်ႉၵႂႃႇသိုဝ်ႉ မိူဝ်ႈမၼ်းႁွၼ်ႉႁႅင်းႁႅင်းၼႆတႄႉၵေႃႈ ဢမ်ႇသၢင်ႇထုၵ်ႇၵေႃႈ ၵႃႈၶၼ်မၼ်းၶိုၼ်ႈႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႆၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ်ပီႈၼွင်ႉႁဝ်းၶႃႈၼႆၼေႃႈ။ လုၵ်ႈလုမ်ႈၾႃႉၼႆႉၵေႃႈ ပေႃးတၢၼ်ႇဝႃႈလဵၼ်ႈၶႃႈၼႃႇ မၼ်းႁွၼ်ႉၼႆၼႆႉ မၼ်းႁွၼ်ႉတႄႉၶႃႈဢေႃႈ။ တီႈပီႈၼွင်ႉႁဝ်းၶႃႈယူႇမိူဝ်ႈလဵဝ်ၼႆႉ ၸွင်ႇပႃးႁွၼ်ႉၶႃႈႁိုဝ်ၼႆၼေႃႈ။ ၵမ်းၼႆႉသမ်ႉ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းပႃး ၼႂ်းတွၼ်ႈပၢႆးယူႇလီဢိတ်းၼိုင်ႈၶႃႈ။ ပေႃးဝႃႈႁွတ်ႈထိုင်ၶၢဝ်းႁွၼ်ႉၶၢဝ်းမႆႈမႃးၼႆ မၼ်းၸၢင်ႈတိူဝ်ႉၶိုၵ်ႉတေႃႇဢွၵ်းဢေႃႁဝ်းၼႆၶႃႈဢေႃႈ။ သင်ဝႃႈမၼ်းႁွၼ်ႉႁႅင်းၼႃႇဢႃးလႃးယဝ်ႉၼႆၸိုင်ၼႆ မၼ်းတေႁဵတ်းႁႂ်ႈဢွၵ်းဢေႃႁဝ်းၶႃႈၼႆႉၼႆ ပဵၼ်ႁူဝ်ပၼ်ႇႁူဝ်မဝ်း ႁႅဝ်ၵေႃႈ လိုမ်းတူဝ်လႆႈၼႆၶႃႈ။ ပေႃးဝႃႈမၼ်းႁႅင်းႁႅင်းၼႃႇၼႆၼႆ ထိုင်ၶၼ်ႈလိုမ်းတူဝ် မီးသတိသေၵေႃႈ ပိူၼ်ႈႁွင်ႉဝႃႈပဵၼ်ယေႃးၵႃႇလူမ်းလႅတ်ႇႁေ ၸၢင်ႈထိုင်သၢႆၸႂ်လႆႈၶႃႈ။ ထႅင်ႈဢၼ်ၼိုင်ႈၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇႁူဝ်ၸႂ်ၼႆၶႃႈ။ ႁူဝ်ၸႂ်ႁဝ်းၶႃႈၼၼ်ႉ မၼ်းတေႁဵတ်းၵၢၼ်ၼၵ်းၵၢၼ်ၼမ်ႁႅင်းၼႃႇဢႃးလႃးႁေၼႆဢေႃႈၼႃႇ။ ယွၼ်ႉဝႃႈမၼ်းႁွၼ်ႉမၼ်းမႆႈၸိူင်ႉၼႆ။ ယဝ်ႉၵေႃႈထီႉသၢမ်ၼႆႉၵေႃႈ မၼ်းၸၢင်ႈတိူဝ်ႉၶိုၵ်ႉတေႃႇၽိဝ်ၼိူဝ်ႉၽိဝ်ၼင်ႁဝ်းၶႃႈ။ မၼ်းႁဵတ်းႁႂ်ႈၽိဝ်ၼိူဝ်ႉၽိဝ်ၼင်ႁဝ်းၶႃႈၼၼ်ႉ မၼ်းမႆႈ မၼ်းၺႃးလႅတ်ႇႁႅင်းၼႃႇဢႃးလႃးၸိူင်ႉၼႆၼၼ်ႉၶႃႈၼႃႇ။ ဢမ်ႇသင်ထုၵ်ႇၵေႃႈ ၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်ၶႅၼ်ႇသႃႇၽိဝ်ၼင်လႆႈၶႃႈ။ ထႅင်ႈဢၼ်ၼိုင်ႈၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇပွတ်ႇၼႆၶႃႈဢေႃႈ။ မိူဝ်ႈဝႃႈမၼ်းႁွၼ်ႉမႆႈႁႅင်းၼႃႇဢႃးလႃးယဝ်ႉၼၼ်ႉၼႆ တူဝ်ႁဝ်းၶႃႈၼႆႉၵေႃႈ သမ်ႉလႆႈထူၺ်ႈၸႂ်တိူဝ်းဝႆးမႃးၼေႃႈ။ မၼ်းၵေႃႈၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉတေႃႇၵူၼ်းတီႈဢၼ်ပဵၼ်ဝႆႉတၢင်းပဵၼ်ၵဵဝ်ႇၵပ်းလူၺ်ႈလွင်ႈလူမ်းထူၺ်ႈၸႂ် ႁိူဝ်ႉငၢႆႈမွႆႈငၢႆႈ လႄႈၸိူဝ်းၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ တိူဝ်ႉတၢႆ တၢင်းႁွၼ်ႉမႆႈၼႆႉ မၼ်းတေႁဵတ်းႁႂ်ႈတူဝ်ႁဝ်းၶႃႈၼႆႉ သဵင်ႈၼမ်ႉၵႂႃႇၶႃႈ။ သဵင်ႈၼမ်ႉၵႂႃႇၼမ်သေၼႆ မၼ်းၵေႃႈၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉတေႃႇတႆႁဝ်းၶႃႈ လႆႈႁဵတ်းၵၢၼ်ၼၵ်း ၵၢၼ်ၼမ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇၵၢမ်ႇၼိူဝ်ႉႁဵတ်းၼႆၶႃႈဢေႃႈ။ ၾိင်ႈၾႃႉတီႈဝႃႈမၼ်းႁွၼ်ႉႁႅင်းၼႃႇဢႃးလႃးၼႆႉၶႃႈ မၼ်းၵေႃႈၸၢင်ႈႁဵတ်းႁႂ်ႈပဵၼ် ပိူၼ်ႈႁွင်ႉဝႃႈယၢင်ႇၼႆ ၼူၶိုၼ်ႈႁဵတ်းၼႆၶႃႈၼေႃႈ။ ၵၢမ်ႇၼိူဝ်ႉႁဝ်းၶႃႈႁူတ်းတူဝ်လႄႈ ပဵၼ်ၼူၶိုၼ်ႈၼင်ႇႁၢဝ်ႈႁၢဝ်ႈႁႅင်းႁႅင်း။ ဢထိၵမၼ်းတႄႉၵေႃႈ မၼ်းၸၢင်ႈပဵၼ်တီႈ တူၼ်ႈၶႃ ၼႃႈတွင်ႉ လႄႈၸိူဝ်းၼႆႉၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈသတိ ႁင်းၽႂ်ႁင်းမၼ်းၼႆၶႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းႁွၼ်ႉၶၢဝ်းမႆႈၼႆႉၼေႃႈ ဢမ်ႇဝႃႈတေပဵၼ်လွင်ႈၵိၼ် လွင်ႈၼုင်ႈသိူဝ်ႈၶူဝ်း ၵဵဝ်ႇလူၺ်ႈလွင်ႈလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ ၽွင်းၶၢဝ်းႁွၼ်ႉၶၢဝ်းမႆႈၼၼ်ႉတႄႉၵေႃႈ ၸင်ႇၵွႆႈမႃးပိုၼ်ၽႄႈပၼ်ထႅင်ႈၵမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇပႃးၽွမ်ႉတူဝ်တၼ်းႁပ်ႉၶၢဝ်းႁွၼ်ႉၶၢဝ်းမႆႈၵၼ်ႁႃႉၼႆၼေႃႈ။ ၶႃႈၸၢႆးမွၵ်ႇႁွမ်ၵေႃႉၼိုင်ႈ ပဵၼ်ၵူၼ်းတီႈၵူဝ်ၶၢဝ်း ၵူဝ်လွင်ႈႁွၼ်ႉမႆႈၼႃႇၶႃႈၼႃႇ။ မၼ်းႁွၼ်ႉမႆႈၼႃႇ မၼ်းၶၢၼ်ၸႂ်တႄႉၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇႁိူၼ်းတီႈဢၼ်မီးဝႆႉဢႄးၵွၼ်းဝႃႈႁႃႉဝႃႈၸိူင်ႉၼႆတႄႉၵေႃႈ ပေႃးတုၵ်ႉၶၶႃႈၼႃႇ။ ပေႃးဢမ်ႇမီးဢႄးၵွၼ်းတႄႉ မၼ်းတုၵ်ႉၶတႄႉတႄႉၶႃႈၼႃႇ။ ၶႃႈၸၢႆးမွၵ်ႇႁွမ်ၼႆႉ ၺႃးမႃးယဝ်ႉၼႆၶႃႈၼေႃႈ။ လႆႈၶၢမ်ႇၸေးၸိမ်ႇမၼ်းလီၼႃႇ ဝႃႈလွင်ႈတၢင်းႁွၼ်ႉမႆႈလူင်ၼႆႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။